တေပဵၼ်ဝၼ်းဢၼ်ၵူၼ်းမိူင်းထႆး သဝ်းၸႂ်တင်းဝၢၼ်ႈတင်းမိူင်းၼၼ်ႉၶႃႈၼႃႇၼေႃႈ။ ယူႇတီႈႁဝ်းၶႃႈၵေႃႈ ပဵၼ်ၸိူဝ်ႉႁိုဝ် ငိူၼ်ႈၶိူဝ်းသၢႆဢၼ်လဵဝ်ၵၼ်ႁေ လွင်ႈဢၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်း လႆႈလပ်းတႃၼွၼ်းၽေးၵႂႃႇၼႆႉ ပိူင်ၼိုင်ႈ သမ်ႉထႅင်ႈလွင်ႈဢၼ်ႁဝ်းၶႃႈပဵၼ်ၸိူဝ်ႉႁိုဝ် ငိူၼ်ႈၶိူဝ်းဢၼ်လဵဝ်ၵၼ်ၵေႃႈ ပိူင်ၼိုင်ႈ လွင်ႈၼႆႉ ယူႇတီႈၸဝ်ႈႁဝ်းႁေ ၶႂ်ႈမီးၵႂၢမ်းလၢတ်ႈၸိူင်ႉႁိုဝ်ၽွင်ႈၼႆၶႃႈ ဢၼ်ပဵၼ်တူဝ်ယၢင်ႇလီ ဢၼ်ပဵၼ်တီႈ ဢၼ်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပေႃးတေပဵၼ်တီႈ ပႆယိူင်ႈၸွမ်းၼၼ်ႉၶႃႈ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၼၼ်ႉ ၼၼ်ႉပဵၼ်ပႃႇရမီႇယႂ်ႇတႄႉၼႃႇ။ ႁဝ်းၸတ်းငၢၼ်း ၵူႈပီၵူႈပီ ဝၼ်းၵိူတ်ႇၸဝ်ႈ ပီၼၼ်ႉၼႆႉ ႁဝ်းသင်ႇဝၼ်းသုတ်းထၢႆႉၼႆႉ တင်ႈတႄႇဝၼ်းထီႉ 23 တေႃႇထိုင်ဝၼ်းထီႉ 25 26 ၼႆႉ ၶဝ်ၸႂ်ႉလူတ်ႉထုင်း ဢၼ်ႁဝ်းပၵ်းဝႆႉၵူႈတီႈတီႈၼႆႉ ႁႂ်ႈလူတ်းၶိုင်ႈၼိုင်ႈ။ ယၢမ်းၵူႈတီႈတီႈၼႆႉ ႁဝ်းသင်ႇဝႆႉ ႁႂ်ႈဢဝ်ႁၢင်ႈၶုၼ်ႁေႃၶမ်းႁေ မႃးဝႆႈၽၢင်ၼႃႈၽြႃး ဢူၺ်းၽွၼ်းပၼ်မၼ်းၸဝ်ႈ။ ဢၼ်ၼႆႉ ႁဝ်းသင်ႇဝႆႉၵူႈတီႈတီႈ။ ၶႃႈ။ မၼ်းၸဝ်ႈၼႆႉ ဢၼ်ႁဝ်းလီ လူင်လိုမ်းၸိူဝ်ႉၸၢတ်ႈႁဝ်းၼႆႉ မၼ်းမီးယူႇသၢမ်မဵဝ်းၼႃႇ။ ၶႃႈ။ ၼိုင်ႈ ႁႂ်ႈႁၵ်ႉသႃ ထိူၼ်ႇပႃႇမႆႉ လူၺ်ႈႁႂ်ႈမၼ်းမိူၼ်ထမ်ႇမၸၢတ်ႈ။ ၶႃႈ။ ထမ်ႇမၸၢတ်ႈၼႆႉ ဢၼ်မၼ်းၵိူတ်ႇႁႂ်ႈမီးမႃး ၼမ်ႉလီ လိၼ်လီ ပူၵ်းသွမ်းလီ။ ၶႃႈ။ ဢၼ်ၼႆႉၵေႃႈ လီဢဝ်ဝႆႉ။ သွင်မႃးၼႆႉၶႃႈ ၽူႈဢွၼ်ႁူဝ်ၼႆႉ ႁႂ်ႈမီးၶုၼထမ်ႇ ၸရိယထမ်ႇ။ ယႃႇႁႂ်ႈဝူၼ်ႉပုၼ်ႈတႃႇတူဝ်ၵဝ်ႇၵေႃႉလဵဝ်၊ ႁႂ်ႈဝူၼ်ႉပုၼ်ႈတႃႇၵူၼ်းဝၢၼ်ႈၵူၼ်းမိူင်း။ တေတတ်းသိၼ်ဢီႈသင်ၵေႃႈယဝ်ႉ ႁႂ်ႈတူၺ်းဝူၼ်ႉ ႁႂ်ႈမၼ်းၸွတ်ႇၸေး ႁႂ်ႈလွပ်ႈၶွပ်ႈ။ ၶႃႈ။ ဢၼ်ၼႆႉလီ။ သၢမ်မႃးၼႆႉ မၼ်းၸဝ်ႈၼႆႉ ပဵၼ်တူဝ်ယၢင်ႇၶုၼ်လီ။ ၶႃႈ။ ပေႃးမႃးတူၺ်း ပဵၼ်တူဝ်ယၢင်ႇၶုၼ်လီ။ ပေႃးမႃးတူၺ်း ၸိူဝ်ႉၸၢတ်ႈတႆးႁဝ်း မီးၵုင်ႇမီးမုၼ်ၼႆႉ မၼ်းၸဝ်ႈၼႆႉၵေႃႈ ပဵၼ်ၵုင်ႇမုၼ်ပုၼ်ႈတႃႇ ၸိူဝ်ႉၶိူဝ်းႁဝ်း တႆး ထႆး လၢဝ်း ႁဝ်းၶႃႈပဵၼ်ပီႈၼွင်ႉၵၼ်ၼႃႇ ၼႂ်းပိုၼ်းမၼ်းတႅမ်ႈဝႆႉဢၼ်ၼၼ်ႉၼႃႇ။ ၶႃႈ။ ၼင်ႇဝႃႈ သိုပ်ႇတေႃႇသိုပ်ႇၼႆႉ ၵႂၢမ်းသင်ႇသွၼ်မၼ်းၸဝ်ႈၼႆႉ လႄႈထၢတ်ႈပုင်ႇမၼ်းၸဝ်ႈ ႁဝ်းလူဝ်ႇၵူဝ်းၵွႆႇဝႆႉ ႁဝ်းလူဝ်ႇၵူဝ်းၵွႆႇဝႆႉ ႁႂ်ႈပဵၼ်တီႈမၢႆတီႈတွင်း ၵူၼ်းလုၼ်ႈလင်ႁဝ်းၶိုၼ်ႈမႃး ၵူၼ်းလုၼ်ႈမႂ်ႇၵိူတ်ႇၶိုၼ်ႈမႃးမႂ်ႇၸိူဝ်းၼႆႉ ႁႂ်ႈၶဝ်ႁူႉၸၵ်း ၶုၼ်ႁၢင်ႈ ၶုၼ်ႁေႃၶမ်းတႆး ၶုၼ်ႁေႃၶမ်းထႆးၼႆႉ ပဵၼ်ဢၼ်လဵဝ်ၵၼ် ပဵၼ်ပီႈၼွင်ႉၵၼ် ၸိူဝ်ႉၶိူဝ်းလဵဝ်ၵၼ်။ ယဝ်ႉ ၵႂၢမ်းသင်ႇသွၼ်မၼ်းၸဝ်ႈ မိူၼ်ၼင်ႇပုတ်ႉထႁဝ်းၼၼ်ႉၼႃႇ။ ဢေႃႈၶႃႈ။ ပုတ်ႉထႁဝ်းၼၼ်ႉၵေႃႈ ၵႂၢမ်းသင်ႇသွၼ်မၼ်းၸဝ်ႈၼႆႉ ႁဝ်းယိပ်းတိုဝ်းမႃး 1000 ပီပၢႆ ပေႃးပဵၼ်တႆးႁဝ်း မီးမႃး 2000 ပီၼႆႉ တႆးႁဝ်း ယၢမ်ႈပုတ်ႉထၼႆႉ 1000 ပီပၢႆ။ ပေႃးၸိူင်ႉၼႆ ႁဝ်းၵေႃႈ ၼပ်ႉထိုဝ် သိၼ်ႁႃႈသဵၼ်ႈၼႆႉ ၵႂၢမ်းသင်ႇသွၼ်မၼ်းၸဝ်ႈ။ သိၼ်ႁႃႈသဵၼ်ႈၼႆႉ ၵႂၢမ်းသင်ႇသွၼ်မၼ်းၸဝ်ႈၼႆႉ မၼ်းလိုၵ်ႉသိုင်ႉ။ ၵူၺ်းၵႃႈ မိူဝ်ႈလဵဝ် လုၼ်ႈမႂ်ႇႁဝ်း မိူဝ်ႈလဵဝ်ၼႆႉ ၵႂၢမ်းသင်ႇသွၼ် ၽြႃးပဵၼ်ၸဝ်ႈ သိၼ်ႁႃႈသဵၼ်ႈၼႆႉ ပေႃးဝႆႉၵႂၢမ်းသမ်ၶၼ်း။ ပဵၼ် ၵွပ်ႈၼႆၼႆႉ ႁဝ်းလီဝႆႉၵႂၢမ်းသမ်ၶၼ်း ၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈ ၵႂၢမ်းသင်ႇသွၼ်ၸဝ်ႈၶုၼ်ႁေႃၶမ်း ၸၢၵ်ႈဢၼ်ၼႆႉ။ ၶႃႈ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်တႄႉၶႃႈ ဢၼ်ပၼ်တိုဝ်ႉတၢင်းႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ လႆႈမႃးဢုပ်ႇဢူဝ်းတွင်ႈထၢမ်ၶႃႈဢေႃႈ။